မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼီႈ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 8 မူင်း 53 ၼႃးထီးၶႃႈ ၼႂ်းမိူင်းၸိုင်ႈတႆး မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးယူႇ သွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇ လႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူဝ်ႈၼႆႉပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီၼႆႉၼေႃႈ ၼႆႉၵေႃႈ လႆႈၸတ်းႁဵတ်းတီႈ ငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၸဝ်ႈပဝ်ႈလူင်ႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ဝႃႈၸိူင်ႉႁိုဝ်ၽွင်ႈ ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈ တဵၵ်းၸႂ်ႉမေႃသွၼ်လူင်းလၢႆးမိုဝ်း ႁပ်ႉၽွင်းဝႃႈ သဵၼ်ႈမၢႆၶႅပ်းၵၢင်ၸႂ် ပၢင်လိူၵ်ႈတင်ႈပီ 2020 မီးလွင်ႈပႅတ်ႉလႅၼ် ၼႆယဝ်ႉ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ လႄႈၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽွတ်ႈတၢင်ႇၶၢဝ်ႇၶႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလႄႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဝႃႈပဵၼ်ဝၼ်းဢၼ် လွင်ႈယႂ်ႇ ပုၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၶႃႈ ၵေႃႈဝႃႈ ပဵၼ်ဝၼ်းလုၵ်ႉၽိုၼ်ႉၼႆႉၼေႃႈ ဝၼ်းထီႉ 7 လိူၼ်ထူၼ်ႈ 2 2021 ၶႃႈ။ ဢၼ်ၼႆႉၵေႃႈ ငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းမႃးၵူႈပီၵူႈပီ ပီၼႆႉၵေႃႈ ၶွပ်ႈၶူပ်ႇ 74 ၼႆႉၼေႃႈ။ ၵူၺ်းပီၼႆႉ ယွၼ်ႉဝႃႈမီး ယေႃးၵႃႇၶူဝ်ႇဝိတ်ႉ 2019 ၶဝ်ႈမႃးႁၢဝ်ႈႁႅင်းဝႆႉယူႇ ၵူႈဝၢၼ်ႈၵူႈမိူင်း ဢၼ်ၼႆႉၶႃႈ ႁဵတ်းႁႂ်ႈပီၼႆႉ ငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼႆႉၼေႃႈ ၶွပ်ႈၶူပ်ႇ 74 ပီ ဢမ်ႇလႆႈၸတ်းယိင်ႈယႂ်ႇ မိူၼ်ၼင်ႇၵူႈပီပူၼ်ႉမႃးၼၼ်ႉၼႆႉၼေႃႈ လႆႈၸတ်း မိူၼ်ၸိူင်ႉဝႃႈ ဢမ်ႇမီးၽူႈၶိုၼ်ႈႁွတ်ႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆးၵေႃႈ မႃးႁွတ်ႈမႃးထိုင်ဢမ်ႇလႆႈၶႃႈ။ ပီႈၼွင်ႉၼႂ်းမိူင်းထႆးႁဝ်းၶႃႈၵေႃႈ ဢမ်ႇလႆႈၵႂႃႇႁွတ်ႈၼႆႉၼေႃႈ တေမီးတပ်ႉသိုၵ်းႁဝ်းၶႃႈလႄႈ ပဵၼ်ၵူၼ်းတီႈယူႇ သဝ်းတီႈငဝ်ႈၸိုင်ႈလွႆတႆးလႅင်းၵူၺ်းၼႆႉၼေႃႈ တီႈဢၼ်မႃးႁွတ်ႈထိုင်တီႈၼႂ်းပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီတဵမ် တီႈငဝ်ႈၸိုင်ႈလွႆတႆးလႅင်း ၼႆၶႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၶႃႈ ၶႃႈမႃးထွမ်ႇတူၺ်း ၸဝ်ႈႁူဝ်ပဝ်ႈလူင်ၶႃႈၼႆႉၼေႃႈ ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ၼႂ်းပၢင်ပွႆးဝၼ်းမိူဝ်ႈၼႆႉၶႃႈ။ ၸွမ်သိုၵ်းလူင်ယွတ်ႈသိုၵ်းလၢတ်ႈဝႃႈ သိုၵ်းမၢၼ်ႈသိမ်းဢႃႇၼႃႇၼႆႉ ယွၼ်ႉၵူဝ်ၵူၼ်းမိူင်းတႆး ၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆယဝ်ႉ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸတ်းႁဵတ်းပၢင်ပၼ်ၵႂၢမ်းႁူႉ ၵေႃႉသိုၵ်းၵေႃႉႁၢၼ်လႄႈ ပေႃႈမႄႈၵူၼ်းမိူင်း ႁႂ်ႈပဵၼ်တီႈမၢႆတွင်း ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီတဵမ် မိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 2 2021 ၶႃႈ။ ပၢင်ပၼ်ၵႂၢမ်းႁူႉ မၢႆတွင်း ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီ ဢၼ်လႆႈၸတ်းႁဵတ်းၵႂႃႇ တီႈငဝ်ႈၸိုင်ႈလွႆတႆးလႅင်းၼၼ်ႉ လႆႈပိုတ်ႇပၢင်ပဵၼ်တၢင်းၵၢၼ် ၶၢဝ်းယၢမ်း 1 မူင်း ဝၢႆးဝၼ်း တေႃႇထိုင်ၶၢဝ်းယၢမ်း တၢမ်းၶမ်ႈ 5 မူင်းၼၼ်ႉ မီးၽူႈယႂ်ႇၵူၼ်းလူင် ၵေႃႉသိုၵ်းၵေႃႉႁၢၼ်လႄႈ ပေႃႈမႄႈၵူၼ်းမိူင်း ဢိၵ်ႇလုၵ်ႈႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ ဢၼ်ယူႇတီႈငဝ်ႈၸိုင်ႈလွႆတႆးလႅင်းတင်းသဵင်ႈ ၶိုၼ်ႈႁွတ်ႈၼပ်ႉထွမ်ႇတင်းၼမ်ၼႆၶႃႈ။ ၼႂ်းပၢင်ပၼ်ၵႂၢမ်းႁူႉၼၼ်ႉ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း လႆႈမွၵ်ႇလၢတ်ႈၶေႃႈၵႂၢမ်း ငဝ်းလၢႆးဝၼ်း ၵၢၼ်မိူင်းၵၢၼ်သိုၵ်း ၼႂ်းမိူင်းႁူမ်ႈတုမ်ၼၼ်ႉဝႃႈ တႆးႁဝ်းဝၼ်းမိူဝ်ႈၼႆႉ ဢၼ်ၵူဝ်လႆႈႁဵတ်းၵၢၼ်တႆးၼၼ်ႉၼႃႇ ယင်းတိုၵ်ႉမီးထႅင်ႈတင်းၼမ်။ တႆးႁဝ်းၸင်ႇတုၵ်ႉၶယူႇ တေႃႇထိုင်ယၢမ်းလဵဝ် မၢင်ၵေႃႉ ယင်းဢမ်ႇႁတ်းလၢတ်ႈဝႃႈ တူဝ်ၸဝ်ႈၵဝ်ႇပဵၼ်တႆးလူးၵွၼ်ႇ ဝႃႈၼႆ။ လိူဝ်သေၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း လႆႈလၢတ်ႈပႃး ၵဵဝ်ႇလူၺ်ႈလွင်ႈႁဵတ်းသၢင်ႈသိုၵ်းမၢၼ်ႈ သိမ်းဢႃႇၼႃႇလူင်ပွင်ၸိုင်ႈ ဢိၵ်ႇတင်း တီႉၺွပ်း ၵုမ်းၶင် ၽူႈဢွၼ်ႁူဝ်ပႃႇတီႇၼူၵ်ႉယုင်း NLD ဝႃႈ မိူဝ်ႈလဵဝ် တၢင်းယၢမ်းၵဝ်ႇ သိုၵ်းမၢၼ်ႈၶဝ် ၶိုၼ်းပေႃႇပဵၼ်မႃးသေ မိၼ်းဢွင်ႇလႅင်ႇ ဢဝ်ၶေႃႈဢၢင်ႈဝႃႈ ပၢင်လိူၵ်ႈတင်ႈဢမ်ႇတႅၼ်းၼႆသေ သိမ်းဢႃႇၼႃႇလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉ ပႅတ်ႈ တီႈတႄႉ ဢၼ်ၶဝ်ၶႂ်ႈသိမ်းဢႃႇၼႃႇၼႆႉ ၼိုင်ႈ ပဵၼ်ယွၼ်ႉၶဝ်ၶႂ်ႈလႆႈမိူင်းႁူမ်ႈတုမ် ၶဝ်ဢမ်ႇၶႂ်ႈလႆႈမိူင်းႁူမ်ႈတုမ် ၽႅတ်ႇတရႄႇ။ သွင် ၶဝ်ဢမ်ႇၶႂ်ႈႁႂ်ႈ ဢႃႇၼႃႇဢၼ်ၶဝ်လႆႈယိပ်းၵမ်ဝႆႉ မႃးၶၢဝ်းႁိုင် ယွၼ်ႉၵူဝ်ဢမ်ႇမီးဢေႃးၸႃႇၼိူဝ်ၵူၼ်းမိူင်း မိူၼ်ၼင်ႇၶူဝ်းၶွင်တီႈလိၼ် ဢၼ်ၶဝ်သိမ်းဢဝ် ၸိူဝ်းၼၼ်ႉၵေႃႈ ပေႃးတေဢမ်ႇမီးဢႃႇၼႃႇယဝ်ႉ ၵူၼ်းမိူင်းတေၸၢင်ႈယွၼ်းၶိုၼ်း။ သၢမ် ၶဝ်ၵူဝ်မိူင်းတႆးၽၢတ်ႇဢွၵ်ႇ ယွၼ်ႉၶူဝ်းၶွင်သၽႃႇဝ ၼိူဝ်လိၼ် တႂ်ႈလိၼ် တင်းၼမ် ၽႂ်ၵေႃႈၶႂ်ႈလႆႈ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၽွင်းမိူင်း ဝၢၼ်ႈမိူင်းသုၵ်ႉသၵ်ႉ ၵူၼ်းမိူင်းပေႉၵိၼ်ယူႇၼႆႉ ပေႃးၵူၼ်းမိူင်းႁဝ်းသမ်ႉ ဢမ်ႇလူင်းမိုဝ်းႁဵတ်းသင်ၼႆၸိုင် ဢမ်ႇၸႂ်ႈတၢင်းၽိတ်းၵူၼ်းမိူၵ်ႈ တၢင်းယၢမ်ႈတႆးႁဝ်းၼႆႉ ဢမ်ႇမီးလွင်ႈယဵၼ်ႇၵၼ်ႈ ပေႃးတုၵ်ႉၶမႃး ဢမ်ႇမိူၼ်ၸႂ်မႃးၵေႃႈ ၵႂႃႇၸူးၽူႈၶဵၼ် ဝၢင်းၶိူင်ႈယိပ်းပၼ်ၽူႈၶဵၼ်။ ဢၼ်ၵဝ်ၶႃႈလႆႈဢွၼ်ႁူဝ်လုၵ်ႉၽိုၼ်ႉယူႇၼႆႉ ၵဝ်ၶႃႈဢမ်ႇၸႂ်ႈတိုၵ်း ယွၼ်ႉၵူၼ်းမိူင်းႁဝ်းၶႃႈ လႆႈတုၵ်ႉၶၸွမ်းၼႂ်းၵႄႈၵၢင်ပၢင်တိုၵ်း ၵူၺ်းၵႃႈ လွင်ႈၽူႈၶဵၼ်ႁဵတ်းဢမ်ႇလီတေႃႇႁဝ်းလႄႈ ၵႃႈလႆႈတိုၵ်းဝၢၼ်ႈမိူင်းႁဝ်းၼႆႉ ၵူၼ်းမိူင်းၵူၼ်းသိုၵ်းႁဝ်းလူဝ်ႇမီးပၢႆးဝူၼ်ႉ မီးတၢင်းႁူႉလႄႈ ၶတ်းၸႂ်ႁဵတ်းၵၢၼ်ပုၼ်ႈၽွၼ်းတူဝ်ၵဝ်ႇ ႁႂ်ႈတဵမ်ထူၼ်ႈ။ သွင် လူဝ်ႇလႆႈမီးၼမ်ႉၵတ်ႉတၢင်းၶႅၼ်ႇ ဢၵျၢင်ႉတၢင်းယၢမ်ႈလီ။ သၢမ် လူဝ်ႇမီးဢဵၼ်ႁႅင်း တႃႇမီးဢဵၼ်ႁႅင်း လူဝ်ႇၽွမ်ႉႁူမ်ႈၵၼ်။ သီႇ လူဝ်ႇမေႃႁႃငိုၼ်း။ ႁႃႈ လူဝ်ႇမီးၶိူင်ႈယိပ်း မၢၵ်ႇမိုဝ်းၸိုၼ်းယၢမ်း ၶိုတ်းၸၼ်ႉၶိုတ်းပၢၼ်ယူႇယဝ်ႉ ဝႃႈၼႆ။ ဝၢႆးပၢင်ပၼ်ၵႂၢမ်းႁူႉယဝ်ႉတူဝ်ႈၵႂႃႇၼၼ်ႉၼႃႇ ၽူႈယႂ်ႇၵူၼ်းလူင်လႄႈ ၵေႃႉသိုၵ်းၵေႃႉႁၢၼ် ဢၼ်လႆႈႁွတ်ႈပၢင်ပၼ်ၵႂၢမ်းႁူႉ ၼုင်ႈသိူဝ်ႈမၢႆတွင်း ပီၵွၼ်းငိုၼ်း ၶွပ်ႈၶူပ်ႇ 25 ပီ ဢမ်ႇယွမ်းၼွမ်းတေႃႇၽူႈၶဵၼ် တင်ႈတႄႇပီ 1996 ၵေႃႈ တေႃႇထိုင်မႃးယၢမ်းလဵဝ် ပီ 2021 ၶႃႈသေ ထၢႆႇၶႅပ်းႁၢင်ႈၵိုၵ်းၵၼ်လႄႈ ႁႂ်ႈပဵၼ်ႁႅင်းၸႂ် တႃႇၵေႃႉသိုၵ်းၵေႃႉႁၢၼ်ယဝ်ႉၼၼ်ႉ ယူႇတီႈၽူႈယႂ်ႇၵူၼ်းလူင် ၵူႈႁွင်ႈၵၢၼ် ၵေႃႉသိုၵ်းၵေႃႉႁၢၼ် ဢိၵ်ႇတင်းပေႃႈမႄႈၵူၼ်းမိူင်း လႆႈမီးပၢင်ၵိၼ်ၶဝ်ႈႁူမ်ႈမူႇၵၼ်သေ ၼႂ်းၼၼ်ႉမီးပႃးတင်းၵႃႈ ၽိင်ႈငႄႈၽိင်ႈထုင်းတႆးႁဝ်း ပၢင်မူၼ်ႈသိူဝ်းၸႂ်ၵၼ်ၼႃႇ ၽူႈၶဝ်ႈႁူမ်ႈပၢင်ၵိၼ်ၶဝ်ႈႁူမ်ႈမူႇၼႆယဝ်ႉ။ ဢိင်ၼိူဝ်ငဝ်းလၢႆး ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ၽႄႈလၢမ်းၸွတ်ႇတူဝ်ႈတင်းလုမ်ႈၾႃႉၼႆသေ ၼင်ႇႁိုဝ်ပေႃးတေၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၸွမ်းၼင်ႇပွၵ်ႉပိူင် ၽၢႆႇပၢႆးယူႇလီၵူႈမိူင်းမိူင်းမီးၼၼ်ႉၼႃႇ ယူႇတီႈၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢမ်ႇပဵၼ်ၸတ်းႁဵတ်းပၢင်ပွႆးၵိုၼ်းၶွၼ်ႈယႂ်ႇလူင် မိူၼ်ၵူႈပီပီ ၵူၺ်းၵႃႈ ၼင်ႇႁိုဝ်ပေႃးတေပဵၼ် တီႈမၢႆတွင်း ၼႂ်းတိူဝ်ႉတၢင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီၼၼ်ႉၼႃႇ ၸင်ႇလႆႈၸတ်းႁဵတ်းပၢင်ပၼ်ၵႂၢမ်းႁူႉ တီႈၵေႃႉသိုၵ်းၵေႃႉႁၢၼ်လႄႈ လုၵ်ႈႁဵၼ်းၸိူဝ်ႉၸၢတ်ႈ ဢိၵ်ႇတင်းပေႃႈမႄႈၵူၼ်းမိူင်း တီႈငဝ်ႈၸိုင်ႈလွႆတႆးလႅင်းၼႆယဝ်ႉ ဝႃႈၼႆၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၶႃႈၸၢႆးၼုမ်ႇဢိင်ဢဝ်တီႈၶၢဝ်ႇၶွင်ဝႅပ်ႉသၢႆႉတႆးလႆႈလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေလႆႈပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ႁိုဝ်ဝႃႈဝၼ်းၶိူဝ်းတႆးၼႆႉၵေႃႈဝႃႈလႆႈၼႆႉၼေႃႈ။ ၵေႃႈဝႃႈပဵၼ်ဝၼ်းဢၼ်လွင်ႈယႂ်ႇတႄႉၶႃႈ။ ၵူႈပီပီၼႆႉ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇဝႃႈတေပဵၼ်ငဝ်ႈၸိုင်ႈလွႆတႆးလႅင်းၵေႃႈလီၶႃႈ၊ ဢမ်ႇဝႃႈတေပဵၼ်တီႈလွႆၵေႃႇဝၼ်း ဢမ်ႇဝႃႈတေပဵၼ်ၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၵေႃႈ လႆႈၸတ်းၵၼ်ၼႆႉၼေႃႈ။ ၵူႈပီပူၼ်ႉမႃးၼၼ်ႉ ဢမ်ႇမီးတၢင်းပဵၼ်ၶူဝ်ႇဝိတ်ႉ 2019 ယဝ်ႉၵေႃႈ ဢမ်ႇမီးသိုၵ်းမၢၼ်ႈသိမ်းဢႃႇၼႃႇ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ႁူဝ်ပဝ်ႈလူင်ၶွင်ႇသီႇၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၵေႃႈလၢတ်ႈဝႃႈ လွင်ႈဢၼ်သိုၵ်းမၢၼ်ႈၶဝ်သိမ်းဢႃႇၼႃႇၸိုင်ႈမိူင်းၵႂႃႇၼၼ်ႉၼႆႉၼေႃႈ ၶဝ်မီးငၢၼ်းလႄႈယိူင်းမၢႆ လၢႆၸိူဝ်ႉလၢႆလွင်ႈလၢႆမဵဝ်းၶႃႈ။ ဢမ်ႇၸႂ်ႈဝႃႈ လွင်ႈပၢင်လိူၵ်ႈတင်ႈ ဢမ်ႇၸႅတ်ႈၸၢင်ႇၵူၺ်းၼႆႉၼေႃႈ။ ၵွပ်ႈၼၼ် ဝၼ်းၼႆႉၵေႃႈ ၶႂ်ႈတိုၵ်းသူၼ်းထိုင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လူဝ်ႇလႆႈဢွၼ်ၵၼ်ႁဵတ်းၵူၼ်းလၢႆးလၢႆး ၵူႈပၢႆးပၢႆးၶႃႈၼႃႇ။ ႁိုဝ် ပေႃးတေလႆႈမႃးၶိုၼ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼၼ်ႉ ဝူၼ်ႉဝႃႈ မၼ်းယၢပ်ႇဝႆႉၼႆၼေႃႈ ဢမ်ႇငၢႆႈၶႃႈ။ ၵွပ်ႈဝႃႈ လႆႈတူၵ်းယူႇၼႂ်းမိုဝ်းၽူႈၶဵၼ် တေႃႇၼင်ႇသိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈၵူၺ်းၵေႃႈ ယင်းဢမ်ႇပႆႇၽွမ်ႉႁူမ်ႈၵၼ်လႆႈၼႆၼေႃႈ။ ၶဝ်ယင်းတႅၵ်ႇၵၼ်ယူႇ ဝၼ်းမိူဝ်ႈၼႆႉၼႆၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ မိူၼ်ၼင်ႇတႆးႁဝ်းၶႃႈ ဢၼ်ၼႆႉဝူၼ်ႉဝႃႈ သမ်ႉဝႆႉၵႆၵႆၶႃႈ။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ် ယဝ်ႉၵေႃႈ လူဝ်ႇလႆႈၸွႆႈၵၼ်ယဝ်ႉၶႃႈ ဝၼ်းမိူဝ်ႈၼႆႉၼေႃႈ။ ယႃႇပေၶၢဝ်းယၢမ်း ၶၢဝ်းယၢမ်းဢမ်ႇပႂ်ႉႁဝ်းယဝ်ႉၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ ၶဝ်ႈမႃးထိုင်ပီ 2021 ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 74 ပီတဵမ်ယဝ်ႉၶႃႈ။ ဢေႃႈၶႃႈ ၸင်ႇၼႆ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈတဵၵ်းၸႂ်ႉ ႁႂ်ႈမေႃသွၼ် လူင်းလၢႆးမိုဝ်းႁပ်ႉႁွင်းဝႃႈ သဵၼ်ႈမၢႆၶႅပ်းၵၢင်ၸႂ် ပၢင်လိူၵ်ႈတင်ႈပီ 2020 ၼၼ်ႉၼႃႇ မီးလွင်ႈပႅတ်ႉလႅၼ်ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 2 2021 ၵႃႈလိူၼ်ၵမ်လွင်ႈ 11 ၶမ်ႈ ပီတႆး 2115 ၼႆႉ မီးၶၢဝ်ႇဢွၵ်ႇမႃးဝႃႈ သိုၵ်းမၢၼ်ႈမိပ်ႇငႅၼ်းၼႃႇ တဵၵ်းၸႂ်ႉႁႂ်ႈမေႃသွၼ်ၽၢႆႇပၢႆးပိင်ႇၺႃႇ ၸိူဝ်းဢၼ်ပႂ်ႉႁူင်းတတ်းၶႅပ်းၵၢင်ၸႂ် ပၢင်လိူၵ်ႈတင်ႈပီ 2020 ၼၼ်ႉ လူင်းလၢႆးမိုဝ်းႁပ်ႉႁွင်းဝႃႈ မိူဝ်ႈၽွင်းယၢမ်း ၵူတ်ႇထတ်းသဵၼ်ႈသၢႆမၢႆၶႅပ်းၵၢင်ၸႂ်ၼၼ်ႉၼႃႇ ထူပ်းႁၼ်မႅၼ်ႈၶႅပ်းၵၢင်ၸႂ် ဢၼ်ပႅတ်ႉလႅၼ်လႄႈ ဢၼ်ဢမ်ႇၸွမ်းတြႃးၼႆယဝ်ႉ။ ယွၼ်ႉသိုၵ်းမၢၼ်ႈသင်ႇပိတ်းဢိုတ်းလႅင်းဢိၼ်ႇထႃႇၼႅတ်ႉ တူဝ်ႈတင်းမိူင်းႁူမ်ႈတုမ်လႄႈ ၶၢဝ်ႇဢၼ်သိုၵ်းမၢၼ်ႈမိပ်ႇငႅၼ်းၼႃႇ တဵၵ်းၸႂ်ႉမေႃသွၼ် ၸိူဝ်းဢၼ်ပႂ်ႉႁူင်းတတ်းၶႅပ်းၵၢင်ၸႂ်ၼၼ်ႉ လူင်းလၢႆးမိုဝ်းၼႆယဝ်ႉ။ မိူဝ်ႈပီ 2020 ပူၼ်ႉမႃးၼၼ်ႉၼႃႇ လွင်ႈသၢႆမၢႆၶႅပ်းၵၢင်ၸႂ် ပၢင်လိူၵ်ႈတင်ႈၼႃႇ မီးလွင်ႈပႅတ်ႉလႅၼ်ၼႆႉ လုၵ်ႉတီႈမိူင်းႁူမ်ႈတုမ် ဢမ်ႇၸၢင်ႈဢဝ်ပိုၼ်ၽႄႈ တၢင်ႇၼိူဝ် သူဝ်ႇသျႄႇဢွၼ်ႇလၢႆး လႄႈ မေႃသွၼ်ဢၼ်လႆႈပႂ်ႉႁူင်းတတ်းၶႅပ်းၵၢင်ၸႂ် ဝၼ်းလိူၵ်ႈတင်ႈပီ 2020 ၵေႃႉၼိုင်ႈ သိုပ်ႇၽူင်းပၼ်ၶၢဝ်ႇ တီႈၵူၼ်းမိူင်းႁူမ်ႈတုမ် ၸိူဝ်းဢၼ်ႁွတ်ႈၽႅဝ်ဝႆႉတီႈၼွၵ်ႈမိူင်းသေ ႁႂ်ႈသိုပ်ႇပိုၼ်ၽႄႈၵႂႃႇၼႆယဝ်ႉ။ လွင်ႈသိုၵ်းမၢၼ်ႈၼႃႇ တဵၵ်းၸႂ်ႉႁႂ်ႈမေႃသွၼ်ၶဝ် လူင်းလၢႆးမိုဝ်းႁပ်ႉႁွင်းဝႃႈ သဵၼ်ႈမၢႆၶႅပ်းၵၢင်ၸႂ် ပၢင်လိူၵ်ႈတင်ႈပီ 2020 မီးလွင်ႈပႅတ်ႉလႅၼ်ၼႆႉ သိုၵ်းမၢၼ်ႈတဵၵ်းၸႂ်ႉ မေႃသွၼ်ၶဝ် လူင်းလၢႆးမိုဝ်းႁပ်ႉႁွင်း ႁႂ်ႈယဝ်ႉတူဝ်ႈ ဝၼ်းၽုၵ်ႈၼႆႉၵမ်းလဵဝ် ဝႃႈၼႆၼေႃႈ။ မိူဝ်ႈၽုၵ်ႈ ဝၼ်းထီႉ 8 လိူၼ်ထူၼ်ႈ 2 2021 ၼႆႉၼႆၶႃႈ။ ထႅင်ႈၽၢႆႇၼိုင်ႈၵေႃႈ သိုၵ်းမၢၼ်ႈ ၸွပ်ႇႁႃ ၶေႃႇမသျိၼ်ႇ ပၢင်လိူၵ်ႈတင်ႈ ၵူႈၸၼ်ႉၸၼ်ႉ ဢၼ်ၸတ်းႁဵတ်း မိူဝ်ႈပူၼ်ႉမႃးၼၼ်ႉ ဝႃႈၼႆ။ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ယွၼ်ႉသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးလႄႈ ၵူၼ်းမိူင်းၼႂ်းမိူင်းၼွၵ်ႈမိူင်း ဢွၼ်ၵၼ်တူင်ႉတူဝ်တူင်ႉတိုၼ်ႇ ၼႄၵၢင်ၸႂ် သၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းယူႇယဝ်ႉ။ တင်ႈတႄႇဢဝ် မိူဝ်ႈဝႃး ဝၼ်းထီႉ 6 လိူၼ်ထူၼ်ႈ 2 2021 တီႈဝဵင်းတႃႈၵုင်ႈ လႄႈ ဝဵင်းမၼ်းတလေး ႁူမ်ႈပႃးထႅင်ႈလၢႆလၢႆဝဵင်း ၵူၼ်းမိူင်းၼပ်ႉႁူဝ်မိုၼ်ႇ ဢွၵ်ႇၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈ သိမ်းဢႃႇၼႃႇၼႆယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်လွင်ႈယႂ်ႇ ၼႂ်းမိူင်းႁူမ်ႈတုမ် လႄႈ မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၵေႃႈဝႃႈလႆႈၶႃႈ။ ဢၼ်ၼႆႉ ႁဝ်းၶႃႈတေလႆႈဝႃႈ သိုၵ်းမၢၼ်ႈၶဝ် သိမ်းဢႃႇၼႃႇလႆႈ ဢမ်ႇႁိုင်ဢမ်ႇၼၢၼ်း ၶၢဝ်းတၢင်း 4-5 ဝၼ်းၵူၺ်းၼႆႉၼေႃႈ ၵေႃႈသင်ႇပိၵ်ႉပႅတ်ႈ ၾဵတ်ႉပုၵ်ႉၼႆႉၼေႃႈ ဢမ်ႇႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ၵူၼ်းၼႂ်းမိူင်းႁူမ်ႈတုမ် ၸႂ်ႉတိုဝ်းၾဵတ်ႉပုၵ်ႉၵၼ်လႆႈၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇဝႆႉၶႃႈ ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉၼႆၶႃႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း ၶႃႈၸၢႆးၼုမ်ႇတႄႉၵေႃႈ ဢမ်ႇႁၼ်လီၸွမ်းၼႆႉၼေႃႈ ပီႈၼွင်ႉၶႃႈ။ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆႉၼေႃႈ ၶႃႈၸၢႆးၼုမ်ႇတႄႉၵေႃႈ ဝူၼ်ႉဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၵေႃႈလီ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းႁူမ်ႈတုမ် မိူင်းသၼ်လွႆၸိုင်ႈတႆးၵေႃႈ ဝူၼ်ႉဝႃႈ ဢမ်ႇႁၼ်လီၸွမ်းမိူၼ်ၵၼ်ၶႃႈ လွင်ႈသိုၵ်းမၢၼ်ႈသိမ်းဢႃႇၼႃႇ ပွၵ်ႈၵမ်းၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈၶႃႈ ဢမ်ႇႁၼ်လီၸွမ်းၼႆၵေႃႈ လူဝ်ႇလႆႈဢွၼ်ၵၼ် ၶတ်းၶၢၼ်ႉ ယဝ်ႉၵေႃႈ လူဝ်ႇလႆႈဢွၼ်ၵၼ် မႃးၼႄၵၢင်ၸႂ် သၢၼ်ၶတ်း လွင်ႈလၢႆးႁဵတ်းသၢင်ႈသိုၵ်းမၢၼ်ႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ လႄႈ ဝၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ် ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။